ယွၼ်ႉၽေႃႇလသီႇပႂ်ႉတူၺ်းၵွၼ်ႇ ဢၼ်တူင်ႇဝူင်းၸၢတ်ႈၸိုင်ႈလုမ်ႈၾႃႉဝႆႉၼိူဝ်မိူင်းမၢၼ်ႈလႄႈ ၵူၼ်းမိူင်းၶၢင်လႆႈထုၵ်ႇပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း။ ၼၢင်းယိင်းလႆႈထုၵ်ႇၵၼ်ႉၸၼ်လႄႈ မီးၵူၼ်း 25,000 ၵေႃႉႁၢမ်းတီႈယူႇ။ မိူဝ်ႈဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ 2011 ၸုမ်းၼၢင်းယိင်းၶၢင်လႆႈႁဵတ်းပၢင်ပိုၼ်ၽၢဝ်ႇၶေႃႈမုၼ်းၵမ်းလိုၼ်းသုတ်း ဢၼ်လႆႈႁူမ်ႈၵဵပ်းတႄႇဢဝ်လိူၼ်ၸုၼ်ႇမႃး ၶၢဝ်းတၢင်း 4 လိူၼ်။ ယွၼ်ႉၼႂ်းၼႃႈလိၼ်ပဵၼ်ပၢင်တိုၵ်းၼႂ်းၵႄႈၵၢင်လူင်ပွင်ၸိုင်ႈသိုၵ်းမၢၼ်ႈလႄႈၸုမ်းသိုၵ်းၶၢင် KIO သေ တုမ်ႉယွၼ်ႈထိုင်ၵူၼ်းမိူင်း ႁဵတ်းႁႂ်ႈမီးၵူၼ်းပၢႆႈၽေး 25,000 ၵေႃႉပၢႆ။ ၼၢင်းယိင်းထုၵ်ႇၵၼ်ႉၸၼ် 37 ၵေႃႉ။ ၼႂ်း 37 ၼၼ်ႉ လႆႈထုၵ်ႇၶႃႈႁႅမ်ဢဝ်တၢႆပႅတ်ႈ 15 ၵေႃႉ။ ၼၢင်းယိင်းမၢင်ၸိူဝ်းထုၵ်ႇၵၼ်ႉၸၼ်ၽၢႆႇၼႃႈပေႃႈမႄႈပီႈၼွင်ႉၵေႃႈမီး။ လိူဝ်သေတူၵ်းတၢင်းယၢပ်ႇၽိုတ်ႇလွင်ႈယူႇလွင်ႈၵိၼ် ယႃႈယႃဢမ်ႇပဵင်းပေႃး တႃႇတေယူႇၵိၼ်ၵႂႃႇဝၼ်းဝၼ်းသမ်ႉ လူင်ပွင်ၸိုင်ႈမိူင်းၶႄႇၶဝ်ၵေႃႈ ဢမ်ႇယွမ်းႁပ်ႉပဵၼ်ၵူၼ်းပၢႆႈၽေး။ သဵမ်ႇၵႃး တွၼ်ႈတႃႇၸုမ်းၸၢတ်ႈၸိုင်ႈလုမ်ႈၾႃႉၶဝ်တေၶဝ်ႈၸွႆႈထႅမ်ၼၼ်ႉ လူင်ပွင်ၸိုင်ႈမၢၼ်ႈၶဝ်သမ်ႉႁႄႉႁၢမ်ႈလႄႈ လႆႈပဵၼ်တၢင်းတုၵ်ႉၶထႅင်ႈ။ ၵမ်ႈၽွင်ႈလႆႈပၢႆႈၶဝ်ႈၼႂ်းထိူၼ်ႇၵေႃႈမီး။ အန်တီ ထင်တာ တရုတ်က ဗမာပြည်မှာ အများကြီး ရင်းနှီးမြှုပ်နှံမှုလုပ်ထားတယ်။ ပႃႇထၢင်ႇတႄႉ ၶႄႇၼႆႉလူင်းတိုၼ်းၼႂ်းမိူင်းမၢၼ်ႈၼမ်ၼႃႇ။ ဢၼ်လွင်ႈယႂ်ႇမၼ်းၵေႃႈ မိူၼ်ၼင်ႇမိူင်းၶၢင်ၼႆႉ မီးတင်းၶူင်းၵၢၼ်ၶုတ်းသႅင် ၽၢႆၸိူဝ်းၼႆႉ မီးလၢႆလၢႆလွင်ႈ။ ဢၼ်ၶဝ်ဢမ်ႇၶႂ်ႈၸွႆႈၵေႃႈ တေပဵၼ်ယွၼ်ႉႁူမ်ႈမိုဝ်းလူင်ပွင်ၸိုင်ႈမၢၼ်ႈသေ ႁဵတ်းၵၢၼ်လႄႈ ယႃႇႁႂ်ႈၸွႆႈၵူၼ်းပၢႆႈၽေးၼၼ်ႉ ယူႇတီႈလူင်ပွင်ၸိုင်ႈလၢတ်ႈဝႆႉၼႆ ၶႂ်ႈပဵၼ်ၵေႃႈတေပဵၼ်လႆႈယူႇ။ ဢမ်ႇၼၼ်ၵေႃႈ ပေႃးတူၺ်းၼိူဝ်ၵၢၼ်မိူင်းၸိုင် ၶဝ်ထႃႈတေလဵၼ်ႈၵၼ်ဝႆႉယူႇ။ ၼင်ႇၸွမ်ၸိုင်ႈတဵင်းၸဵင်ႇ ယိုၼ်ႈမိုဝ်းလွင်ႈငမ်းယဵၼ် ၸွမ်းၸုမ်းယိပ်းၵွင်ႈၵၢင်ႇၵူႈၸုမ်းသေတႃႉ ၵူၺ်းၵႃႈ ၼႂ်းၼႃႈလိၼ်သမ်ႉ တိုၵ်ႉပဵၼ်ပၢင်တိုၵ်း တဵၵ်းတဵင်သုၼ်ႇလႆႈၵူၼ်း ဢမ်ႇထၢတ်ႇဢမ်ႇဝၢႆး။ ၵဵဝ်ႇၵပ်းလွင်ႈၼႆႉ ၶျႄႇရီႇသၢႆး ၽူႈတိူင်ႇပၢင်ႇၸုမ်းၼၢင်းယိင်းၶၢင်လၢတ်ႈဝႃႈ အန်တီတို့သိသလောက်ဆိုရင် ဒါတော့ policy လို့ မြင်တယ်ပေါ့။ ဢၼ်ပႃႈလႆႈယိၼ်းမႃးတႄႉ ပဵၼ်ပေႃႇလသီႇၼႆ တိုၼ်းႁၼ်ၼင်ႇၼႆယူႇ။ ယဝ်ႉၵေႃႈ လႆႈယိၼ်းမႃးဝႃႈ ပဵၼ်ၶေႃႈသင်ႇၽၢႆႇၼိူဝ်သင်ႇလူင်းမႃး။ ပေႃးပဵၼ်ၼၢင်းယိင်းၶဝ်ၼႆ ႁႂ်ႈၶႃႈပႅတ်ႈ ႁႅမ်ပႅတ်ႈ ၵၼ်ႉၸၼ်လူလၢႆ ၾႆးၽဝ်ပႅတ်ႈႁိူၼ်းၶဝ် ၼင်ႇလွင်ႈတဵၵ်းတဵင်ၼိူဝ်ၵူၼ်းမိူင်း ၼင်ႇႁိုဝ်ၸုမ်းၸၢဝ်းၶိူဝ်းၶဝ် တေမီးလွင်ႈတုမ်ႉၸႂ် ဢမ်ႇမီးလွင်ႈႁၼ်ၸႂ်ၼိူဝ်ပိူၼ်ႈသေ ပူင်ၶေႃႈသင်ႇလူင်းမႃး တိုၼ်းႁၼ်ၼင်ႇၼႆ။ ဢမ်ႇၸႂ်ႈၼႃႈသိုၵ်းၵူၺ်း ဢၼ်ၼၢင်းယိင်းလႆႈထုၵ်ႇတဵၵ်းတဵင်ၵၼ်ႉၸၼ် ၸဵမ်ဢဝ်ၸွမ်းႁိမ်းႁွမ်းတပ်ႉ ၼႂ်းဝၢၼ်ႈဢၼ်တီႈဢမ်ႇမီးပၢင်သိုၵ်းၵေႃႈ လႆႈထုၵ်ႇတဵၵ်းတဵင်ၵၼ်ႉၸၼ်မိူၼ်ၵၼ်။ ပေႃးသဵၼ်ႈတၢင်းဢၼ်မီးသိုၵ်းမၢၼ်ႈၶဝ်ဢွၵ်ႇတၢင်းၸိုင် ယိင်ႈၶႅၼ်းၼႃႇလႄႈ တိုၼ်းယုမ်ႇယမ်ဝႃႈ ပဵၼ်ပေႃႇလသီႇၶဝ်ၵူၺ်း။ ဢၼ်ၶဝ်လၢတ်ႈၵေႃႈ မီးမႃးပီပွင်း 60 ပီယဝ်ႉ။ လူင်ပွင်ၸိုင်ႈမၢၼ်ႈၼႆႉ ဢမ်ႇဝႃႈၸုမ်းလူင်ပွင်ၸိုင်ႈလႂ် ၸုမ်းသိုၵ်းမၢၼ်ႈၵေႃႈယဝ်ႉ ၸဵမ်မိူဝ်ႈလႂ်လႂ် ဢမ်ႇတွၼ်ႉမီးၵတိသေပွၵ်ႈ။ တႄႇမိူဝ်ႈႁူမ်ႈၸွမ်းပူဝ်ႇၶျူၵ်ႉဢွင်ႇသၢၼ်းသေ ဢဝ်လွတ်ႈလႅဝ်းၵွၼ်းၶေႃမႃးၼႆႉ တႆး ၶၢင် ၶျၢင်း မၢၼ်ႈ လႆႈမီးလိၵ်ႈႁူမ်ႈမၢႆပၢင်လူင်ၸွမ်းၵၼ်မႃးၵေႃႈယႃႇ ဢမ်ႇႁဵတ်းၸွမ်းၵတိ။ လူင်ပွင်ၸိုင်ႈၶဝ်ၵေႃႈ သိုပ်ႇတဵၵ်းတဵင်ၸုမ်းၸၢဝ်းၶိူဝ်း ၸႂ်ႉလွၵ်းလၢႆးလၢႆလၢႆလွင်ႈသေ ၸႅၵ်ႇၽႄၼိူဝ်ႉလိူတ်ႈ ဢမ်ႇဝႃႈၶၢင်ၼႆၵေႃႈ ၼႂ်းၶၢင်ၼင်ႇၵၼ် ၸႅၵ်ႇယႅၵ်ႈၵၼ်၊ တႆးၵေႃႈ ၸႅၵ်ႇယႅၵ်ႈၵၼ်ၼႂ်းတႆးၶိုၼ်း။ ယၢင်းၶဝ်ၵေႃႈမိူၼ်ၵၼ် ၸႂ်ႉလွၵ်းလၢႆးၸိူဝ်းၼႆႉသေ ဢုပ်ႉပိူင်ႇမႃးလႄႈ ဢမ်ႇမီးတီႈယုမ်ႇယမ်ၶဝ်သေဢိတ်း။ ကချင်ထဲမှာခွဲတယ်၊ ရှမ်းဆိုလည်း ရှမ်းထဲမှာ ခွဲ၊ အဲ့လို ကရင်မှာလည်း ခွဲ၊ အဲ့လို ခွဲပြီးမှ သွေးခွဲပြီးမှ အုပ်ချုပ်တဲ့ စနစ်က သူတို့မှာ လုပ်နေတယ်ဆိုတော့။ ယွၼ်ႉလွင်ႈၸိူဝ်းၼႆႉသေ ၸုမ်းၼၢင်းယိင်းၶၢင်ၶဝ် ၸင်ႇယွၼ်းထိုင်ၸုမ်းလူင်ပွင်ၸိုင်ႈၸၢတ်ႈၸိုင်ႈလုမ်ႈၾႃႉဝႃႈ ႁႂ်ႈလၢႆႈၽေႃႇလသီႇပႂ်ႉတူၺ်းၵွၼ်ႇၼၼ်ႉသေ ဢီးသူၼ်းႁႂ်ႈၵိုတ်းယိုတ်းသိုၵ်းၼႂ်းမိူင်းတေႃႇၸၢဝ်းၶိူဝ်းလႄႈ တဵၵ်းတဵင်သုၼ်ႇလႆႈသုၼ်ႇပဵၼ်ၵူၼ်းၵမ်းသိုဝ်ႈ။ ဒါတွေက လုပ်ကြံဇာတ်တွေ၊ ဒါ